မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၵူၼ်းလုၵ်ႈဝၼ်း မႂ်ႇသုင်ၶႃႈ ၶႄႇၶႃႈ။ မႂ်ႇသုင်ၶႃႈ ၵူၼ်းလုၵ်ႈဝၼ်း။ ယႃႇႁူး။ မႂ်ႇသုင်ၶႃႈ။ ၵူၼ်းလုၵ်ႈဝၼ်း မႂ်ႇသုင်ၶႃႈ ၶႄႇၶႃႈ။ မႂ်ႇသုင်ၶႃႈ ၵူၼ်းလုၵ်ႈဝၼ်း။ ယႃႇႁူး။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ တၼ်းဢဝ်ၶႃႈ ၵမ်းၼႆႉ မိူဝ်ႈၵႆႈၵေႃႈ ၵၼ်ႇတေႃးၶႃႈၼေႃႈ မီးလွင်ႈၶတ်းၶွင်ႈဢိတ်းဢွၼ်ႇၼၼ်ႉ တၼ်းဢဝ်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈမႃးထၢမ်မၢႆၽူင်းၼႆၵေႃႈ ၵူတ်းသျႄးၼႃႇ ၵူတ်းသျႄးၵေႃႈ ၵူတ်းသျႄး ယဝ်ႉၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ၶႂ်ႈထၢမ်တူၺ်းမၢႆၽူင်းၸွင်ႇလီၼႆၶႃႈၼေႃႈ။ ၼွၵ်ႈသေထၢမ်မၢႆၽူင်းဝႃႈၸွင်ႇလီ ယဝ်ႉၵေႃႈ ထၢမ်ဝႃႈ ထၢမ်ပေႇတၢင်ႇလႆႈၼိုင်ႈၶေႃႈၶႃႈ။ ထၢမ်ပေႇတၢင်ႇလႆႈၼိုင်ႈၶေႃႈ ပီၼႆႉပဵၼ်ႁိုဝ်ၶႃႈ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၼႆ လၢတ်ႈၵမ်းလဵဝ်ၶႃႈၼေႃႈ။ လၢတ်ႈၸွမ်းၵၼ်ၶႃႈ။ ပေႃးဝႃႈသျႄးယဝ်ႉၶႃႈ ပေႃးသျႄးၼႆၵေႃႈ တင်းတူၺ်းမၢႆၽူင်း တင်းတူၺ်းဝၼ်းၵိူတ်ႇ ဢႃႇယုၼႃႇ တႅမ်ႈမႃးၸွမ်းၵၼ်ၼၼ်ႉၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ တၼ်းဢဝ်ၶႃႈ ၵမ်းၼႆႉ မိူဝ်ႈၵႆႈၵေႃႈ ၵၼ်ႇတေႃးၶႃႈၼေႃႈ မီးလွင်ႈၶတ်းၶွင်ႈဢိတ်းဢွၼ်ႇၼႃႇ တၼ်းဢဝ်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈမႃးထၢမ်မၢႆၽူင်းၼႆၵေႃႈ ၵူတ်းသျႄးၼႃႇ ၵူတ်းသျႄးၵေႃႈ ၵူတ်းသျႄး ယဝ်ႉၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ၶႂ်ႈထၢမ်တူၺ်းမၢႆၽူင်းၸွင်ႇလီၼႆၶႃႈၼေႃႈ။ ၼွၵ်ႈသေထၢမ်မၢႆၽူင်းဝႃႈၸွင်ႇလီ ယဝ်ႉၵေႃႈ ထၢမ်ဝႃႈ ထၢမ်ပေႇတၢင်ႇလႆႈၼိုင်ႈၶေႃႈၶႃႈ။ ထၢမ်ပေႇတၢင်ႇလႆႈၼိုင်ႈၶေႃႈ ပီၼႆႉပဵၼ်ႁိုဝ်ၶႃႈ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၼႆ လၢတ်ႈၵမ်းလဵဝ်ၶႃႈၼေႃႈ။ လၢတ်ႈၸွမ်းၵၼ်ၶႃႈ။ ပေႃးဝႃႈသျႄးယဝ်ႉၶႃႈ ပေႃးသျႄးၼႆၵေႃႈ တင်းတူၺ်းမၢႆၽူင်း တင်းတူၺ်းဝၼ်းၵိူတ်ႇ ဢႃႇယုၼႃႇ တႅမ်ႈမႃးၸွမ်းၵၼ်ၼၼ်ႉၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ တၼ်းဢဝ်ၶႃႈ ၵမ်းၼႆႉ မိူဝ်ႈၵႆႈၵေႃႈ ၵၼ်ႇတေႃးၶႃႈၼေႃႈ မီးလွင်ႈၶတ်းၶွင်ႈဢိတ်းဢွၼ်ႇၼႃႇ တၼ်းဢဝ်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈမႃးထၢမ်မၢႆၽူင်းၼႆၵေႃႈ ၵူတ်းသျႄးၼႃႇ ၵူတ်းသျႄးၵေႃႈ ၵူတ်းသျႄး ယဝ်ႉၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ၶႂ်ႈထၢမ်တူၺ်းမၢႆၽူင်းၸွင်ႇလီၼႆၶႃႈၼေႃႈ။ ၼွၵ်ႈသေထၢမ်မၢႆၽူင်းဝႃႈၸွင်ႇလီ ယဝ်ႉၵေႃႈ ထၢမ်ဝႃႈ ထၢမ်ပေႇတၢင်ႇလႆႈၼိုင်ႈၶေႃႈၶႃႈ။ ထၢမ်ပေႇတၢင်ႇလႆႈၼိုင်ႈၶေႃႈ ပီၼႆႉပဵၼ်ႁိုဝ်ၶႃႈ ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၼႆ လၢတ်ႈၵမ်းလဵဝ်ၶႃႈၼေႃႈ။ လၢတ်ႈၸွမ်းၵၼ်ၶႃႈ။ ပေႃးဝႃႈသျႄးယဝ်ႉၶႃႈ ပေႃးသျႄးၼႆၵေႃႈ တင်းတူၺ်းမၢႆၽူင်း တင်းတူၺ်းဝၼ်းၵိူတ်ႇ ဢႃႇယုၼႃႇ တႅမ်ႈမႃးၸွမ်းၵၼ်ၼၼ်ႉၼႃႇ။ သျႄးယဝ်ႉၶႃႈ။ ႁူမ်ႈငဝ်းပေႃႈတင်းမႄႈၶႃႈၼေႃႈ။ 063-496-1968 ၶႃႈ။ လီယဝ်ႉၶႃႈၼႃႈ လီယဝ်ႉၶႃႈ။ မႂ်ႇသုင်ၶႃႈ။ ၵေႃႈ ပေႃးဝႃႈၶႂ်ႈထၢမ်တူၺ်းမၢႆၽူင်းၼႆၼေႃႈ၊ မၢႆၽူင်းၸွင်ႇလီ၊ မၢႆၽူင်းၸွင်ႇလွတ်ႈၽေး၊ မၢႆၽူင်းၸွင်ႇမီးငိုၼ်းၼႆၶႃႈၼေႃႈ။ မီး ၵေႃႉၼႆႉၸိုဝ်ႈသင် ဢေႃႈၶႃႈ ၸိုဝ်ႈလႆႈဢၢၼ်ႇလႆႈၶႃႈၼေႃႈ။ ၵူၺ်းၵႃႈ ပေႃးဝႃႈသျႄးၼႆ ႁဝ်းၶႃႈတေတူၺ်းပၼ်မၢႆၽူင်းၶႃႈၼႃႇ။ ၸိုဝ်ႈတႄႉ ႁဝ်းၶႃႈဢၢၼ်ႇလႆႈၵႃႈ ပေႃးဝႃႈ တူဝ်လိၵ်ႈၼႆႉ ပဵၼ်ၸိူင်ႉႁိုဝ်ဝႆႉမူႇၼႆႉ ၵေႃႈ ႁဝ်းၶႃႈတေတူၺ်းပၼ်မၢႆၽူင်းယူႇ။ ပေႃႈမႄႈပီႈၼွင်ႉၶဝ် တူၺ်းမၢႆၽူင်းပၼ် တူၺ်းပၼ်ပိူဝ်းထူဝ်းရသပ်း ပိူဝ်းထူဝ်းရသပ်းၼႆႉ တူၺ်းပၼ်မၢႆၸၢၵ်ႈလၢတ်ႈၼႆႉ တူၺ်းပၼ်ၼမ်ႇပၢတ်ႈၽူင်းၼႆႉၼႃႇ တူၺ်းပၼ်မၢႆၽူင်း ၵူႈၵေႃႉၵူႈၵူၼ်းၶႃႈ။ ယဝ်ႉၵေႃႈ သင်ဝႃႈၶႂ်ႈထၢမ် ယဝ်ႉၼႃႇ ၶၢင်ႈၵဝ်ႇ ၼမ်ႉႁႂ်ႈၵမ်းၵွၼ်ႇ ဢဝ်ၼမ်ႉမႃးၵိၼ်ႁႂ်ႈၵွၼ်ႇၼေႃႈ။ ဢႆႈႁႅမ်တိၵ်းတိၵ်းၼေႃႈ။ ယဝ်ႉၼႃႇ ၶၢင်ႈၵမ်းၶႃႈ ပႅပ်ႉလဵဝ်ၶႃႈ ပႅပ်ႉၼမ်ႉၵမ်း ၵဝ်ႇၼမ်ႉၵမ်းဢွၼ်ႇၶႃႈၼေႃႈ ၼမ်ႉၵမ်းဢွၼ်ႇၶႃႈ။ ပေႃႈမႄႈပီႈၼွင်ႉႁဝ်း ၸိူဝ်းဢၼ်ယူႇတီႈမိူင်းၵွၵ်ႇ သင်ႇမႃးမၢႆၽူင်းၼၼ်ႉၼႃႇ မိူဝ်ႈၼႆႉၵူၼ်းၼမ်ၼႃႇၶႃႈ မိူဝ်ႈၼႆႉၵူၼ်းၼမ် ၶဝ်ဢမ်ႇလႆႈသူင်ႇၶႃႈ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ တင်ႈတႄႇဢဝ်ၶႃႈတိုၼ်ႇမႃး ၶႃႈတိုၼ်ႇမႃးယဝ်ႉၵေႃႈ ပေႃႈမႄႈပီႈၼွင်ႉၶဝ်မႃး ၶဝ်ၵေႃႈဢမ်ႇလႆႈဢွၵ်ႇၵႂႃႇတၢင်းၼွၵ်ႈႁႂ်ႈၵမ်းၶႃႈ ႁႂ်ႈလႆႈၶႃႈဢမ်ႇလႆႈသူင်ႇၶႃႈ မိူဝ်ႈၼႆႉ မိူဝ်ႈၽုၵ်ႈၶႃႈၵေႃႈသူင်ႇၶႃႈၼႃႇ ပေႃးၶႃႈသူင်ႇမိူဝ်ႈၽုၵ်ႈ သူင်ႇဝၼ်းဢင်းၵၢၼ်း ပေႃးဝၼ်းၽတ်းၵေႃႈထိုင်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ် ၵၼ်ႇတေႃးၶႃႈၼေႃႈ လႆႈလုတ်ႈၵႂႃႇဝၼ်းၼိုင်ႈ ၵွပ်ႈပိူဝ်ႈဝႃႈ ၶဝ်ဢမ်ႇမီးၵူၼ်းၸွႆႈၶႃႈၼေႃႈ ဢမ်ႇမီးၵူၼ်းၸွႆႈ တူဝ်ဢမ်ႇပႆ ၽႆးဢမ်ႇလုၵ်ႉ ဢၼ်ဝႃႈၼၼ်ႉၼႃႇ ၼႃႇ ဢမ်ႇမီးၵူၼ်းၸွႆႈ ၵမ်ႈၽွင်ႈ ၸိူဝ်းဢၼ်လႆႈဢူၼ်းငိုၼ်းမႃးပၼ်ယဝ်ႉ ပၼ်ငိုၼ်းမႃးယဝ်ႉၼႃႇ သိုဝ်ႉသိမ်း သိုဝ်ႉပိူဝ်းထူဝ်းၼၼ်ႉၶႃႈ ၶႃႈတေမိူဝ်ႈၼႆႉ ပႆႇလႆႈသူင်ႇၶႃႈ ၶႃႈတေသူင်ႇမိူဝ်ႈၽုၵ်ႈၼႃႇ မီးတင်းၼမ်ၶႃႈ မီးၼမ်ၶႃႈ မီးလၢႆၵေႃႉၼႃႇၶႃႈၼေႃႈ ပႆႇလႆႈသူင်ႇႁႂ်ႈၵေႃႉၶႃႈ မိူဝ်ႈၼႆႉၶႃႈ ၵွပ်ႈပိူဝ်ႈဝႃႈ ပီႈၼွင်ႉမႃးၼမ် ပီႈၼွင်ႉမႃးသိုဝ်ႉမၢႆၽူင်းၼမ်ၶႃႈ ၶႃႈၶၢႆမၢႆၽူင်း ၶႃႈၶၢႆပိူဝ်းထူဝ်းရသပ်းဢၼ်လီၶႃႈၼေႃႈ ၶၢႆမၢႆၽူင်းဢၼ်လီၶႃႈ ပေႃႈမႄႈပီႈၼွင်ႉၶဝ် မၢင်ၵေႃႉၵေႃႈ ၶဝ်ၵႂႃႇႁႃၵူၺ်း ၵႂႃႇႁႃတင်းဝၼ်းဝႃႈ ဢမ်ႇလႆႈၼႃႇ မိူဝ်ႈၵႆႈႁူဝ်ၶမ်ႈၼႆႉ ၶဝ်ၵေႃႈၶိုၼ်းမႃးသိုဝ်ႉတီႈၼႆႈ ၵမ်ႈၽွင်ႈၵႂႃႇပေႃးၸွတ်ႇလႆႈတီႈလႂ်တၢင်း ဢမ်ႇလႆႈ ယဝ်ႉၵေႃႈၶိုၼ်းမႃးသိုဝ်ႉတီႈၶႃႈၼႆႉၵေႃႈ မိူဝ်ႈႁူဝ်ၶမ်ႈၼႆႉၵေႃႈတိုၵ်ႉမႃး ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဢမ်ႇတၼ်းမီးၶၢဝ်းယၢမ်း တႃႇတေဢွၵ်ႇၵႂႃႇတၢင်းၼွၵ်ႈ လႄႈ ဢၼ်ၸိူဝ်းဢၼ်ပေႃႈမႄႈပီႈၼွင်ႉႁဝ်းတႄႉၵေႃႈ ၶဝ်တေဢူၼ်းငိုၼ်းမႃးပၼ်ၶႃႈ မိူဝ်ႈဝႃး ၵေႃႈယိၼ်းၸူမ်းယိၼ်းလီၶႃႈ ယိၼ်းၸူမ်းၶႃႈ ယိၼ်းလီၶႃႈ ၶွပ်ႈၸႂ် ၶွပ်ႈၸႂ်ၵူႈၵေႃႉၶႃႈ ၵျေးၸူးယႂ်ႇၵူႈၵေႃႉၵူႈၵူၼ်းၶႃႈ ဢၼ် ၵူၺ်းၵႃႈၶႃႈတွင်းပၼ်ႇဝႃႈ မိူဝ်ႈၼႆႉၶႃႈဢမ်ႇပႆႇလႆႈသူင်ႇ ၶႃႈတေသူင်ႇမိူဝ်ႈၽုၵ်ႈၶႃႈၼႃႇ မိူဝ်ႈၽုၵ်ႈတႄႉ ၶႃႈသူင်ႇတႄႉတႄႉၶႃႈ ၽုၵ်ႈတႄႉၼႃႇ ပေႃႈမႄႈပီႈၼွင်ႉၶဝ်ၶႃႈ ၸိူဝ်းဢၼ်သိုဝ်ႉသိမ်း ၸိူဝ်းဢၼ်သိုဝ်ႉသိမ်းတီႈၶႃႈၼၼ်ႉၼႃႇ ဢၼ်သိုဝ်ႉပိူဝ်းထူဝ်းရသပ်းတီႈၶႃႈၼၼ်ႉ မႂ်ႇသုင်ၶႃႈ ၵေႃႉၼႆႉၸိုဝ်ႈသင်လီၵႄႈ ၼၢင်းၼူၼ်းၼႆႉၼႃႇ မႂ်ႇသုင်ၶႃႈ မွၵ်ႇမူၺ်ၼူၼ်းၼႆႉၼေႃႈ မႂ်ႇသုင်ၶႃႈ လုင်း မႂ်ႇ ၽွမ်ႉၵၼ်ၸွင်ႇပဵၼ် ၽွမ်ႉၵၼ်ၸွင်ႇမီးႁႅင်းၼႃႇ ဢမ်ႇလိုမ်းမိူင်းၵိူတ်ႇ မႂ်ႇသုင်ၶႃႈ တႆးထုင်ႉပူင်းၶႃႈ မႂ်ႇသုင်ၶႃႈ မူၼ်း မႂ်ႇသုင်ၶႃႈ ၼွင်ႉမူၼ်း မႂ်ႇသုင်ၶႃႈ မႂ်ႇသုင်ၶႃႈ မွၵ်ႇၵွၼ်ၶႃႈ မႂ်ႇသုင်ၶႃႈ မူၺ်ၸႂ်ၶႃႈ မႂ်ႇသုင်ၶႃႈ ၵႅဝ်ႈ ပေႃႈမႄႈပီႈၼွင်ႉၶဝ် ထၢမ်ၶဝ်ႈမႃးၼႃႇ ပေႃးဝႃႈၶႂ်ႈထၢမ်တူၺ်း မၢႆၽူင်းၸွင်ႇလီ ပိူဝ်းထူဝ်းရသပ်းၸွင်ႇလီ မၢႆၸၢၵ်ႈလၢတ်ႈၸွင်ႇလီၼႆ ထူဝ်းထၢမ် တႅမ်ႈထၢမ်ၶဝ်ႈမႃးလႆႈၶႃႈၼေႃႈ။ ထူဝ်းထၢမ်ၵေႃႈလႆႈ တႅမ်ႈထၢမ်ၵေႃႈလႆႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူမ်ႈငဝ်းပေႃႈတင်းမႄႈ မႂ်ႇသုင်ၶႃႈ။ ၸႂ်ႁၵ်ႉဢမ်ႇႁၢႆ မႂ်ႇသုင်ၶႃႈ။ ယူႇတီႈလႂ်ၵေႃႈ ၸႂ်ပဵၼ်သုၵ်း မႂ်ႇသုင်ၶႃႈ။ ၼၢင်းၼူၼ်း လုင်းဢိင်တႃႇ မႂ်ႇသုင်ၶႃႈ။ မွၵ်ႇမူၺ်ၼူၼ်း မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈၵေႃႈၶႂ်ႈတူၺ်းပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈလွမ်တူၺ်းဝႃႈ ၸွင်ႇပႆႇသျႄးၼႆၶႃႈၼႃႇ၊ ပႆႇသျႄးၶႃႈ။ တွင်ႈၵူတ်းသျႄးၵွၼ်ႇၶႃႈ။ လူဝ်ႇလႆႈၵူတ်းသျႄးယဝ်ႉ ၸင်ႇၵွႆႈထၢမ်ၶႃႈၼေႃႈ။ ပေႃးၵူတ်းသျႄးယဝ်ႉၼႆၵေႃႈ တင်းသျႄးလႄႈ တင်းထၢမ် တႅမ်ႈမႃးတီႈလဵဝ်ၵၼ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသႅင်မိူင်းလီ။ 082 တူၺ်းၵၼ် တူၺ်းၵၼ်။ 082 4017 495။ ပေႃးၶႂ်ႈလီၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ဢေႃႈ ပေႃးၶႂ်ႈလီၼႃႇ။ ၵူၺ်းၵႃႈ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈ။ တႄႇဝႃႈ ပေႃးထၢမ်ဝႃႈ ဢၼ်လႂ်လီဢႃႈ လုင်းသြႃႇ၊ ၸိူင်ႉႁိုဝ်လီဢႃႈ လုင်းသြႃႇ၊ လုင်းသြႃႇတေလၢတ်ႈဝႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ။ ပေႃးဢၼ်လီၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ မႂ်ႇသုင်ၶႃႈ မွၵ်ႇမူၺ်ၼူၼ်းၶႃႈၼေႃႈ၊ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။ မိူဝ်ႈၼႆႉမီးထၢမ် မိူဝ်ႈၼႆႉပီႈၼွင်ႉမီးထၢမ်ၼႃႇ မီးထၢမ်မိူဝ်ႈၼႆႉ။ ပေႃးၼၼ်ၵေႃႈ ထၢမ်မႃးဝႃႈ ပေႇတၢင်ႇ တူၺ်းပၼ်ပေႇတၢင်ႇ ပေႃႈမႄႈပီႈၼွင်ႉၶဝ် ဢသၢၵ်ႈၵႃႈႁိုဝ် ၵိူတ်ႇဝၼ်းသင်ၼႆၶႃႈၼေႃႈ။ ထၢမ်မႃးလႆႈၶႃႈ။ ပေႃးဝႃႈ တေလႆႈႁူႉဝႃႈ ဝၼ်း ၼႂ်းပီၼႆႉ လူဝ်ႇလႆႈသတိမီးသင်ၽွင်ႈ၊ ပီၼႆႉ လူဝ်ႇလႆႈသတိၸိူင်ႉႁိုဝ်ၼႆ။ ဢေႃႈၶႃႈ ဝၼ်းပုတ်ႉ ဢႃႇယု 24 ၼႃႇ။ ၵူတ်းသျႄးႁႂ်ႈၵမ်းၶႃႈၼေႃႈ၊ ၵူတ်းသျႄးၵမ်းၶႃႈ။ တၢင်ႇၵုင်ႇသႅင်ႁႂ်ႈၵွၼ်ႇၼေႃႈ၊ ၵူတ်းသျႄးႁႂ်ႈၵမ်းၵွၼ်ႇ။ ၶျႄးယဝ်ႉၶႃႈ။ 0994353449 လႆႈယဝ်ႉၶႃႈ။ ၼႆႉၸႂ်ႉလႆႈယဝ်ႉၶႃႈ။ လီယဝ်ႉၶႃႈ လီယဝ်ႉၶႃႈ။ ဢေႃႈ လီယဝ်ႉၶႃႈ။ လီယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးဝႃႈၶႂ်ႈထၢမ်တူၺ်း မၢႆၽူင်းၸွင်ႇလီၼႆၵေႃႈ ထၢမ်ၶဝ်ႈမႃးၶႃႈ။ မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇမီးငိုၼ်း မၢႆၽူင်းၶႃႈပေႃးၸႂ်ႉၸွင်ႇလွတ်ႈၽေးၼႆ ထၢမ်မႃးၶႃႈၼေႃႈ။ ထၢမ်တူၺ်းၶႃႈၼေႃႈ။ ၸႂ်ႈယဝ်ႉၶႃႈ။ ထူဝ်းၶဝ်ႈမႃးတီႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ။ ႁႄႇလူဝ်ႇ ပေႃႈၸႃႇၶႃႈ ၶႂ်ႈယွၼ်းထၢမ်ဢိတ်းၼိုင်ႈၶႃႈ။ ဢေႃႈ ထၢမ်လွင်ႈသင်ၶႃႈ။ ဢသၢၵ်ႈ 23 လုၵ်ႈဝၼ်းၸႅတ်ႇတီႈ ပဵၼ်ၵူၼ်းၸၢႆးၶႃႈ။ ဢသၢၵ်ႈ 23။ ဢေႃႈၶႃႈ။ 23၊ 8 2 16၊ မီး 4၊ သဵင်ႈ 3၊ မီး 7။ ဝၼ်းၸႅတ်ႇတီႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ႁႄႇလူဝ်ႇၶႃႈ။ ဢေႃႈၶႃႈ။ ပီၼႆႉ ၵျူဝ်ႇလီၶႃႈ။ ဢေႃႈ ပီၼႆႉ ၵျူဝ်ႇလီဢႃႈ။ ဢေႃႈၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးၶႃႈ။ ဢေႃႈၶႃႈ။ ဢေႃႈၶႃႈ။ ယိၼ်းၸူမ်းမႃးၶႃႈ။ ဢေႃႈၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵိူတ်ႇလိူၼ် 12 ၼႆႉ ၵိူတ်ႇဝၼ်းသင်ၶႃႈဢမ်ႇႁူႉ။ ပေႃးဢၼ်လူဝ်ႇလႆႈႁူႉဝၼ်းၵိူတ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပေႃးဝႃႈၶႂ်ႈႁူႉၼႆ လူဝ်ႇလၢတ်ႈဝၼ်းၵိူတ်ႇၸွမ်းၶႃႈၼေႃႈ။ ၶျႄးယဝ်ႉၶႃႈ။ 09694668938 ၼႆႉၼေႃႈ။ 38 ဝႆႉတၢင်းပၢႆၼႃႇ။ ၸႂ်ဝႆးၵႃႈၼႆႉ။ ဢေႃႈ မႃးသိုဝ်ႉတီႈပိူမ်မေႃ။ လီယဝ်ႉၶႃႈ လီယဝ်ႉၶႃႈ ၸူမ်းယဝ်ႉၶႃႈ။ ဝၼ်းပုတ်ႉ ဢႃႇယု 24 ၼႆႉၼေႃႈ။ 8 3 24။ ဢၼ်ၼႆႉတႄႉ ဢၼ်လူဝ်ႇတၢင်ႇၸွမ်းတေႃႇသၢၵ်ႈၸေႈၶႃႈၼေႃႈ။ ပေႃးဝႃႈ ၸူဝ်ႈဢမ်ႇလီၶႃႈ လူဝ်ႇတၢင်ႇၸွမ်းတေႃႇသၢၵ်ႈၸႄႈႁေၶႃႈၼႆႉ။ ယဝ်ႉၵေႃႈ ၵမ်းၵွၼ်ႇ ၶုၵ်းၸႂ်လႆႈ ၶုၵ်းၸႂ်လႆႈ ၶုၵ်းၸႂ်လႆႈၼႃႇ။ ၵိူတ်ႇဝၼ်းဢႃးတိတ်ႉၶႃႈၼေႃႈ။ ၵိူတ်ႇဝၼ်းဢႃးတိတ်ႉၼႆႉ ၸဵင်ၵမ် ဢမ်ႇၸႂ်ႈ ၸဵင်ႁၢၵ်ႈၶဝ်ႈမႃးၼမ်း 60 ၵမ်လီသႃႇ 37 11 ဢွၵ်ႇၵိင်ႇ 48 တိင်ႇၸဵဝ်းယၢဝ်း လႆႈၶႃႈ ဢေႃႈ လႆႈၶႃႈ ပၢင်းမႃးလႆႈၶႃႈ လိူၼ်ၼႆႉၶႃႈၼေႃႈ လိူၼ်ၼႆႉလႆႈၶႃႈဢေႃႈ။ တိၵ်း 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 ၵိူတ်ႇဝၼ်းၸၼ် ဢသၢၵ်ႈ 23 ၼေႃႈ။ ဢဝ်ၵၼ် သျႄးဢဝ်ႁႃႉ၊ တွင်ႈသျႄးၵွၼ်ႇၼေႃႈ၊ ပေႃးဢမ်ႇပႆႇသျႄးၵၼ် တေထုၵ်ႇလီၵၼ်ၼေႃႈ။ ၵူတ်းသျႄးၵွၼ်ႇၵေႃႈ တူၺ်းပၼ်ၼေႃႈ။ ၵူတ်းသျႄးၵွၼ်ႇၶႃႈ၊ ၵူတ်းသျႄးၵွၼ်ႇၶႃႈ၊ ၵူတ်းသျႄးၵွၼ်ႇၶႃႈ။ ပေႃးၵူတ်းသျႄးၵွၼ်ႇၵေႃႈ တူၺ်းပၼ်ၼႃႈ။ ၵူတ်းသျႄးၵွၼ်ႇၶႃႈ။ ဢေႃႈ မိူဝ်ႈၼႆႉ တွင်ႈပႆသျႄး ပႆသျႄးမၼ်းၼေႃႈ။ ဢမ်ႇႁၼ်ၶႃႈ၊ မၢႆတီႈဝႃႈသျႄးၼႆႉ ဢမ်ႇပႆႇႁၼ်ၶႃႈၼေႃႈ။ ပႂ်ႉတူၺ်း ပေႃႈမႄႈပီႈၼွင်ႉၶဝ် ဢၼ်ၵူၼ်းဢၼ်ဝႃႈသျႄးၼႆႉၶႃႈ၊ သျႄးဢဝ်ၼႆႉ ၸင်ႇၵွႆႈထၢမ်ၼေႃႈ။ မႂ်ႇသုင်ၶႃႈ။ ဝႃႈႁိုဝ်ၼၼ်ႉ။ မိူဝ်ႈၼႆႉတႄႉ ပေႃႈမႄႈပီႈၼွင်ႉၶဝ်ၵေႃႈ ဢမ်ႇပေႃးမႃးထၢမ်ၼမ်ယဝ်ႉ။ လွင်ႈဝႃႈ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေးၼႆၵေႃႈ ၵူၼ်းထၢမ်ၵေႃႈ ၵႄႇလူင်းဢဝ်ၶႃႈၼေႃႈ။ ၶႃႈႁဝ်းဝူၼ်ႉဝႃႈတႄႉ ပေႃႈမႄႈပီႈၼွင်ႉၶဝ်ၵေႃႈ လႆႈႁူႉၵၼ်ၼမ်ဢဝ်ၶႃႈၼေႃႈ။ ပေႃးဝႃႈလီၼႆၵေႃႈၸႂ်ႉၼႃႇ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ ၶႃႈၵေႃႈတေသင်ႇၸိူင်ႉၼၼ်ၵူၺ်း။ သင်ဝႃႈလီၼႆၵေႃႈ ၸူမ်းၸွမ်းပေႃႈမႄႈပီႈၼွင်ႉၶဝ်ဢႃႉၼႃႇ။ ပေႃးဝႃႈလီၵေႃႈ ၸႂ်ႉၵႂႃႇ။ ၵူၺ်းၵႃႈ သင်ဝႃႈဢမ်ႇလီၵေႃႈ ယႃႇပေၸႂ်ႉၶႃႈၼေႃႈ။ လႅၵ်ႈၶႃႈ။ ဝၼ်းၸၼ် ဢသၢၵ်ႈ 23 ဢသၢၵ်ႈ 23 ဝၼ်းၸၼ် 8 2 16 ၼႃႇ 8 2 16 မီး 4 ၵပ်း 3 မီး 7 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉလီၶႃႈ ဢသၢၵ်ႈ 23 ဢသၢၵ်ႈ 23 ၵိူတ်ႇဝၼ်းၸၼ် ပီၼႆႉၵျူဝ်ႇလီၶႃႈၼေႃႈ။ ၵျူဝ်ႇလီ လၢပ်ႈလီၶႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပႃႈၸၢၼ်။ ၼွင်ႉၶႃႈ ၵိူတ်ႇဝၼ်းၸၢတ်ႈပႄးၼႆႉဝႃႈ ဢသၢၵ်ႈ 36 ၶႃႈ ဝၼ်းၸၢတ်ႈတူၺ်းၵၼ်ၼႆႉဝႃႈ။ 30 39။ ဢေႃႈ 39 ဝၼ်းၸၢတ်ႈတႄး။ 11 တွင်ႈသႂ်ႇၼိတ်ႉ ၵႂ်ႈၸဵတ်း။ 39 39 ဢေႃႈ။ ႁႃႉ။ 39 ဝၼ်းၽတ်းဢေႃႈ။ ဢေႃႈၶႃႈ။ ဢေႃႈ။ ပီၼႆႉလီယဝ်ႉၶႃႈ၊ ပီၼႆႉၸူဝ်ႈလီယဝ်ႉၶႃႈ၊ ပီၼႆႉၸူဝ်ႈလီယဝ်ႉၶႃႈၼႃႈ။ ဢၼ်ၼၼ်ႉ ဝၼ်းၽတ်း ဢသၢၵ်ႈ 39 မႃးၼႆႉ။ ဢေႃႈၶႃႈ၊ လီၵူႈမဵဝ်းၶႃႈ၊ လီၵူႈမဵဝ်းၶႃႈ။ ဢေႃႈ။ ၸူဝ်ႈၵေႃႈလီ၊ လၢပ်ႈၵေႃႈလီ၊ ၵၢၼ်ငၢၼ်းၵေႃႈလီၶႃႈ။ ဢေႃႈ ယင်း ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ။ ဝၼ်းၶျွၵ်ႉၵျႃႇ ဢသၢၵ်ႈ 43။ ဝၼ်းၶျွၵ်ႉၵျႃႇ ၵႂၢင်ႈတႄႉ ဝႆႉပဵၼ်ၼႆၼေႃႈ၊ ဝႆႉတႄႉတႄႉၼေႃႈ၊ လမ်ႇၶိုတ်းၶႃႈ။ ၵူၼ်းဝၼ်းၽတ်း 36၊ ၵူၼ်းဝၼ်းၽတ်း 36 ၼေႃႈ။ ၵူၼ်းဝၼ်းၽတ်း 36 ၼႆႉ ပီၼႆႉတႄႉ ဢမ်ႇလီၶႃႈၼႃႈ၊ ပီၼႆႉတႄႉ ၼႃႈႁိူၼ်းသုၵ်ႉသၵ်ႉၶႃႈဢေႃႈ၊ ၼႃႈႁိူၼ်းသုၵ်ႉသၵ်ႉ၊ ၼႃႈၵၢၼ်ၵေႃႈဢမ်ႇလီ၊ ၼႃႈႁိူၼ်းၵေႃႈဢမ်ႇလီ၊ ဢမ်ႇလီႁေလွင်ႈၶႃႈယူႇၼေႃႈ။ ပေႃးဝႃႈဢမ်ႇလီ ဢမ်ႇလီၵႃႈၼႃႈ၊ ၵၢၼ်ငၢၼ်းၵၢၼ်ငိုၼ်းၵေႃႈ ဢမ်ႇလီၶႃႈၼေႃႈ။ ၵိူတ်ႇဝၼ်းသုၵ်း 38။ 38 ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 38 ပီၼႆႉ ၸူဝ်ႈဢမ်ႇလီၶႃႈ။ ပီၼႆႉ လူဝ်ႇလႆႈဢဝ်ၶူဝ်းယွၵ်း ၸွင်ႈယွၵ်း သိူဝ်ႈယွၵ်း ၵူၼ်ယွၵ်း ၶႅပ်းတိၼ်ယွၵ်း သွၵ်းတိၼ်ယွၵ်း ၵႂႃႇပႅတ်ႈလွင်ႈၼမ်ႉႁေ ၸင်ႇၵွႆႈလီၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ထၢမ်မႃးတူၺ်းၶႃႈ။ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး ထၢမ်မႃးတူၺ်းၶႃႈ။ ႁဝ်းၶႃႈမႃးတူၺ်းမၢႆၽူင်းပၼ်သူၸဝ်ႈၼေႃႈ။ မၢႆၽူင်းၸွင်ႇလီၼႆၶႃႈၼေႃႈ ၵၼ်တေႃႇၶႃႈ။ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း ၸိူင်ႉၼႆၼေႃႈ။ မၢႆၽူင်းၸွင်ႇလွတ်ႈၽေး ၸွင်ႇၸႂ်ႉလႆႈ ၸိူင်ႉၼႆ ထၢမ်လႆႈၶႃႈၼေႃႈ။ သျႄးပၼ်ႁဝ်းၶႃႈၵွၼ်ႇၼႃႈ၊ သျႄးပၼ်လုင်းသြႃႇၵွၼ်ႇ၊ ပေႃးၶႂ်ႈတူၺ်းၵေႃႈ သျႄးပၼ်ၵွၼ်ႇ။ ၵူတ်းသျႄးယဝ်ႉၶႃႈ၊ ၵူတ်းသျႄးယဝ်ႉၶႃႈ ၵမ်းၼႃႈ။ ၵွင်ႈလႄႈၶႃႈ ၵွင်ႈလႄႈၶႃႈ။ ၵွင်ႈတၢင်းလႂ် ၵွင်ႈတၢင်းလႂ်။ ဝၼ်းဢင်းၵၢၼ်း ဢသၢၵ်ႈ 57 ၶႃႈၼေႃႈ။ ဝၼ်းဢင်းၵၢၼ်း ဢသၢၵ်ႈ 57။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 57 ပီၼႆႉ ၸူဝ်ႈဢမ်ႇလီၶႃႈ။ လႆႈသတိသူပ်းၵႂၢမ်းၶႃႈၼေႃႈ၊ လႆႈသတိသူပ်းၵႂၢမ်းၶႃႈ။ သျႄးယဝ်ႉၶႃႈ။ 0823854955 လႆႈၶႃႈ ၸႂ်ႉလႆႈၶႃႈၼေႃႈ။ သျႄးယဝ်ႉၶႃႈ။ ဢေႃႈ သျႄးသီႇသျႄးယဝ်ႉၶႃႈၼေႃႈ။ သျႄးသီႇသျႄး တေထၢမ်ၸိူင်ႉႁိုဝ်ၶႃႈ တူၺ်းၵွၼ်ႇ။ သျႄးသီႇသျႄးယဝ်ႉ ထၢမ်ၸိူင်ႉႁိုဝ်ၶႃႈ။ သျႄးယဝ်ႉၶႃႈ။ 0851472660 ဢၼ်ၼႆႉမၼ်းလီၶႃႈ ပၢႆမီးသုၼ်ၼႃႇ ငိုၼ်းႁူဝ်ၶႃႈ။ ဝၼ်းသွၵ်ႈယႃႇ ဢသၢၵ်ႈ 43 ၼေႃႈ။ 43 ဝၼ်းသွၵ်ႈယႃႇ ၼိုင်ႈ သွင် သၢမ် ပီၼႆႉလီၶႃႈ။ ၵူၼ်းဝၼ်းသွၵ်ႈယႃႇ ဢသၢၵ်ႈ 43 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႇ လီတႄႉတႄႉၶႃႈ။ မႂ်ႇသုင်ၶႃႈ။ ဢေႃႈ။ ၶႃႈ ၶႂ်ႈထၢမ်ဢိတ်းၼိုင်ႈၶႃႈ ၵူၼ်းလူင်ဝၼ်းဢင်းၶၢၼ်းၶႃႈ။ ဢသၢၵ်ႈလႂ်။ 1356 ၶႃႈ။ 1350 81 မီးၼိုင်ႈ မီးၼိုင်ႈ မီး ဢသၢၵ်ႈလႆႈ 31 ၶႃႈ။ ဢေႃႈၶႃႈ။ ၵိူတ်ႇဝၼ်းဢင်းၶၢၼ်းၼေႃႈ။ ဢေႃႈ။ ဝၼ်းဢင်းၶၢၼ်း 31၊ 8 1 8၊ 8 2 16၊ 8 3 24၊ 24 ၵိုတ်းၸဵတ်း ၵိုတ်းၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဢမ်ႇလီၶႃႈ ပီၼႆႉၼႆႉ လႆႈသတိဢေႃႈ ၼႃႈႁိူၼ်းသုၵ်ႉသၵ်ႉႁေ လူႉႁေ ၸိူင်ႉၼႆၶႃႈၼေႃႈ။ ဢမ်ႇလီၶႃႈ ဢမ်ႇလီၶႃႈ ၸူဝ်ႈဢမ်ႇလီၶႃႈ။ ၼႃႈႁိူၼ်းၵေႃႈသုၵ်ႉသၵ်ႉ ၵၢၼ်ငၢၼ်းၵေႃႈဢမ်ႇလီ ၸႂ်ၵေႃႈဢမ်ႇၵျေႃႇၶႃႈ။ မီးလွင်ႈသုၵ်ႉသၵ်ႉၼမ်ၶႃႈၼႆႉ။ ဢေႃႈ ၶႃႈ တေလႆႈႁဵတ်းၸိူင်ႉႁိုဝ်လီၶႃႈၼေႃႈ။ ၵူၼ်းဝၼ်းဢင်းၶၢၼ်း ၸူဝ်ႈၵႂႃႇတူၵ်းတၼင်းၼူၺ် လူဝ်ႇတႆႈတိၼ်ၸူဝ်ႈၵူၺ်းၶႃႈ။ ဢေႃႈ လူဝ်ႇမီးၸူဝ်ႈၵူၺ်းၼႃႇ။ ဢေႃႈ။ မၼ်းဝႃႈ ဢင်းၶၢၼ်းၼႆႉ ပဵၼ်ထၢတ်ႈလူမ်း ၸူဝ်ႈသမ်ႉၵႂႃႇယူႇၼႂ်းထၢတ်ႈၾႆး ပဵၼ်ဝၼ်းဢႃးတိတ်ႉၼႆၵေႃႈဝႃႈ မီးယၢၼ်ႇ မၼ်းမီးလွင်ႈသုၵ်ႉသၵ်ႉလၢႆမဵဝ်းၼႃႇၶႃႈ တွင်ႈလူဝ်ႇတႆႈတဵၼ်းၵၼ်ၼေႃႈ။ ဢေႃႈ။ ပေႃးၵႄႈယႃႈတႄႉယႃႈၶႄႇတႄႉ တေဢမ်ႇၵႄႈလႆႈ မၼ်းတေၵႄႈလႆႈဢိတ်းၵူၺ်း မၼ်းၵႄႈလႆႈတင်းမူတ်းၶႃႈ။ ဢေႃႈ ဢေႃႈၶႃႈ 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 ပေႃးၸိူင်ႉၼၼ်ၵေႃႈ ပႆၵႂႃႇႁႃပေႃႈၸႃႇၶႃႈၼေႃႈ။ ဢေႃႈ ၵေႃႈလုၵ်ႈၵမ်းမႄႈ ပိူဝ်ႇထူဝ်းလုၵ်ႈၵေႃႈ လူဝ်ႇပဵၼ်ႁႄၼႃႇ ပိူဝ်ႇဢမ်ႇလီၼႃႇ။ ဢေႃႈ။ ၶႃႈ မႂ်ႇသုင်ၶႃႈ ဢေႃႈၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ သၢဝ်တႆးမွၵ်ႇမႆႇၼႆၶႃႈဝႃႈ သၢဝ်တႆးမွၵ်ႇမႆႇ ၵူတ်းသျႄးၵႂႃႇၼႃႈ ဝႃႈၶႂ်ႈတူၺ်းၼႃႈ။ သျႄးယဝ်ႉၶႃႈ။ 0626282034 ဢမ်ႇပႆႇလီၶႃႈ ပေႃးဝႃႈမီး 2034 ၼေႃႈ ဢမ်ႇပႆႇလီၶႃႈ ႁႃမႂ်ႇၶႃႈၼေႃႈ။ ၵူၼ်းတူၺ်း ၵူၼ်းတူၺ်း ပီႈၼွင်ႉဢမျႃး ပီႈၼွင်ႉဢမျႃးၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၸၢႆးသႅင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးထုင်ႉပူင်းၶႃႈ မႂ်ႇသုင်ၶႃႈ။ ขอเป็นคนที่เธอรัก မႂ်ႇသုင်ၶႃႈ။ မူၼ်းၽူင်းသၵုၼ်း မႂ်ႇသုင်ၶႃႈ။ မွၵ်ႇၵွၼ်ႇ ၶႄႇရီႇ ၶႄႇရီႇ မႂ်ႇသုင်ၶႃႈ။ ယူႇၼႂ်းၽၼ် ၶွႆႈၼႂ်းၽၼ် မႂ်ႇသုင်ၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ သြႃႇလႅင်းၶိူဝ်းသုင်ႁဝ်းၶႃႈ မႂ်ႇသုင်ၶႃႈ။ ၼေႃႇမႆႉ ၼေႃႇမႆႉ မႂ်ႇသုင်ၶႃႈ။ ၸႂ်ထိုင် မႂ်ႇသုင်ၶႃႈ။ တႆးယၢၼ်မိူင်း မႂ်ႇသုင်ၶႃႈ။ သူၺ်ႇမိၼ်ႉ မႂ်ႇသုင်ၶႃႈ။ ၼု ဢုမ်ႉႁိူၼ်းၼႃႇၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်ယႃႈ ၼမ်ႉယႃႈသႃႉၽူမ် မၼ်းမႅၼ်ႈမဵဝ်းဢႃႉ ၵေႃႈႁူဝ်ၶူမ်ဢႃႉၼေႃႈ။ ၼမ်ႉယႃႈသႃႉၽူမ် ယႃႈသႃႉႁူဝ်ၼၼ်ႉၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈထၢမ်တူၺ်း မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး ထၢမ်မႃးလႆႈၶႃႈ။ ပေႃႈမႄႈပီႈၼွင်ႉၶဝ် တႅမ်ႈထၢမ်မႃးလႆႈၶႃႈၼေႃႈ။ သျႄးယဝ်ႉၶႃႈ။ 0804967473 ၼႃႈၶႃႈ။ ဢၼ်ၼႆႉ ပႆႇလီၶႃႈ ႁႃမႂ်ႇၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ႁႃမႂ်ႇၶႃႈ။ ဝၼ်းၼႆႉ 9 မူင်း 9 မူင်းၼႆႉ ယင်းယၢမ်းၵူၼ်းၵိုၼ်းၼႆႉ။ ဢၼ်ၼႆႉ ပႆႇလႆႈသျႄးၶႃႈၼေႃႈ၊ ပႆႇလႆႈသျႄး ပႆႇတူၺ်းပၼ်ၶႃႈၼေႃႈ။ သျႄးၵွၼ်ႇၶႃႈ သျႄးၵွၼ်ႇၶႃႈ။ ၵူတ်းသျႄးၵွၼ်ႇၶႃႈၼေႃႈ၊ ၵူတ်းသျႄးၵွၼ်ႇၶႃႈ။ ယွၼ်းသူးပၼ် ပေႃႈလုင်းသြႃႇႁဝ်း ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႃး မိူဝ်ႈၼႆႉ မီးၽႂ်ထၢမ်ၼေႃႈ၊ မီးၽႂ်ထၢမ်ၵေႃႈ ပွင်ႇဝႃႈ ပေႃႈမႄႈပီႈၼွင်ႉၶဝ် လႆႈတူၺ်းၸေးၵၼ်ယဝ်ႉၶႃႈၼႃႈ၊ လႆႈတူၺ်းၸေးၵၼ်ယဝ်ႉ လႆႈႁူႉၸေးၵၼ်ယဝ်ႉ ၶႃႈၵေႃႈၸူမ်းယဝ်ႉၼႃႈ၊ ၶႃႈၵေႃႈၸူမ်းၶႃႈ သူၸဝ်ႈလႆႈတူၺ်းယဝ်ႉၵေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵေႃႈ ဢမ်ႇႁၼ်ပေႃႈမႄႈပီႈၼွင်ႉၶဝ်ထၢမ်မႃးၵေႃႈ ႁဵတ်းၼၼ်ၵေႃႈ ႁဝ်းၶႃႈ တေၵႂႃႇ ႁဵတ်းၵၢၼ်ႁဵတ်းငၢၼ်း ပုၼ်ႈသုၼ်ႇတူဝ်ၵွၼ်ႇၼႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ထၢမ်သင်ယဝ်ႉၵေႃႈ ႁဝ်းၶႃႈၵေႃႈ တေၵႂႃႇႁဵတ်းၵၢၼ်ႁဝ်းၶႃႈၵွၼ်ႇၼႃႈ။ ဢၼ်ၼႆႉၵေႃႈ 0992284958 ၼႆၶႃႈၼေႃႈ။ ဢဝ် 8 ဝႆႉတၢင်းပၢႆၶႃႈၼေႃႈ။ 8 ၼႆႉ ပႆႇပေႃးၶႅမ်ႉၶႃႈၼေႃႈ။ ၵေႃႈဝႃႈ ၸႂ်ႉတႄႉၸႂ်ႉလႆႈၶႃႈၼေႃႈ။ သျႄးဢဝ်ၶႃႈ 0634855884 ၼေႃႈ။ ၵႃႈၼႆႉ ၵႃႈၼႆႉၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ မီးၽႂ်ထၢမ်ဢဝ်ၵေႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၵေႃႈဝႃႈ ၸႂ်ႈယဝ်ႉၶႃႈ။ 0633523 ၵမ်းၶႃႈ။ တူၺ်းဢမ်ႇတၼ်းၼေႃႈ၊ တူၺ်းဢမ်ႇတၼ်းၶႃႈ၊ တူၺ်းဢမ်ႇတၼ်း။ တူၺ်းဢမ်ႇတၼ်းၶႃႈ၊ တူၺ်းဢမ်ႇတၼ်းၶႃႈ။ မႃးယဝ်ႉၶႃႈ မႃးယဝ်ႉၶႃႈ။ ၵႂႃႇလွမ်တူၺ်းၾႆးၶႃႈ ၵႂႃႇလွမ်တူၺ်းၾႆးၶႃႈ။ တႆႈၾႆးဝႆႉၶႃႈၼေႃႈ ၶႃႈတႆႈၾႆးဝႆႉၶႃႈ လွမ်တူၺ်းၾႆး။ ၵၢၼ်ၵေႃႈလူဝ်ႇႁဵတ်း ၾႆးၵေႃႈလူဝ်ႇတူၺ်း ၸိူင်ႉၼႆၶႃႈၼႃႈ။ ၵၢၼ်ၵေႃႈလူဝ်ႇႁဵတ်း ၾႆးၵေႃႈလူဝ်ႇတူၺ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ ပေႃႈသြႃႇၶူးမိူင်းလဵဝ်ၶႃႈ။ တၵ်ႉမႅၼ်ႈတႄႉတႄႉၶႃႈ ယိၼ်းၸူမ်းယဝ်ႉၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ။ ၼႆႉယၢင်ႇၼႆႉ ၼမ်ၸႃႉလႃႈ 099296767 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 098007 ၼႆႉၵေႃႈ ဢဝ်ပႅတ်ႈႁႂ်ႈၼေႃႈ။ ႁႃမႂ်ႇတင်းသွင်ဢၼ်ၶႃႈ ႁႃမႂ်ႇတင်းသွင်ဢၼ်ၶႃႈ။ ပေႃႈမႄႈပီႈၼွင်ႉၶဝ် လူဝ်ႇႁႃမႂ်ႇၶႃႈ ဢမ်ႇပႆႇလီၶႃႈၼေႃႈ။ သျႄးယဝ်ႉၶႃႈ ပေႃႈသြႃႇ။ ဢေႃႈၶႃႈ ပေႃႈသြႃႇၵေႃႈ ထၢမ်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။ ၵၼ်ႇတေႃးၶႃႈၼႃႈ ၶႃႈလႅၼ်ႈၵႂႃႇတူၺ်းၾႆးၶႃႈ။ ၶႃႈတႅမ်ႈ ၶႃႈတႆႈၾႆးဝႆႉၶႃႈၼႃႈ။ ၶႃႈတႆႈၾႆးတဵၼ်းဝႆႉၶႃႈၼႃႈ။ ၶႃႈၵေႃႈယူႇၵႆႉလႅၼ်ႈၵႂႃႇတူၺ်းၼႃႈ တီႈႁွင်ႈၽြႃးၶႃႈ။ ၶႃႈတႆႈတဵၼ်းဝႆႉၶႃႈ။ ပေႃးၶႃႈၵေႃႈဝႃႈတဵၼ်းၼမ်ၼေႃႈ။ ယဝ်ႉၵေႃႈ ပေႃးၶႃႈထၢႆႇထတ်းသူတ်းၵၼ်ၼၼ်ႉ ႁမ်ႉၵွၼ်းၾႆးၼမ်ၼႃႇၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇမိူင်းလီႁဝ်းၶႃႈ။ ဢၢၼ်ႇတၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ ဢေႃႈ ၸွႆႈပၼ်ၶႃႈဢိတ်းၶႃႈလူး။ ဢေႃႈၶႃႈ လႅၵ်ႈပိူဝ်းထူဝ်းႁႂ်ႈၼႃႈ၊ ပိူဝ်းထူဝ်း 21 ၼႆႉ မၼ်းလီၶႃႈ။ ၶႃႈ ၶႃႈ ၼႆႉ ပီႈၼွင်ႉထူဝ်းၶႃႈ ၼႆႉ ပေႃႈသြႃႇ။ ဢေႃႈ ဝၼ်းၼၼ်ႉႁႃႉ။ ဢေႃႈၶႃႈ။ လႅၵ်ႈပိူဝ်းထူဝ်းႁႂ်ႈလႄႈ ဢၼ် သူဢမ်ႇလႆႈၵႂႃႇလႅၵ်ႈတၢင်းလႂ် ဢမ်ႇၸၢင်ႈၵႂႃႇလႄႈၼေႃႈ။ ပႂ်ႉမႃးလႅၵ်ႈတီႈပေႃႈသြႃႇၼႆႉ ပေႃႈသြႃႇၶၢႆ။ ဢေႃႈ ပေႃးသဵင်ႈလိူၼ်မႃးၵေႃႈ ၶႃႈၵွႆႈၶယၢမ်းႁႃ ယွၼ်းလႃးႁႂ်ႈၵွႆႈမိူဝ်းႁႃပေႃႈသြႃႇၶႃႈဢေႃႈ။ ပေႃးႁႂ်ႈဝႃႈၵႂႃႇၵမ်း ၵႂႃႇၵၢတ်ႇလူင်ၼႆႉ ဢမ်ႇလႆႈႁႃႉ ၵမ်းဢွၼ်ႇၵႄႈ။ ႁႃႉ။ ပေႃးဢမ်ႇလႃး ပေႃးဝႃႈ ၶႃႈၵႂႃႇႁႂ်ႈ 2 ၸူဝ်ႈမူင်းၼႆႉ ဢမ်ႇလႆႈႁႃႉ။ ဢေႃႈ ၶႃႈဝႃႈၼၼ်ၼေႃႈ ၶႃႈၶႂ်ႈယွၼ်းၵႂႃႇမေႃ ၶႃႈဝႃႈၼႆဢေႃႈ။ ၵႂႃႇႁႂ်ႈ 2 ၸူဝ်ႈမူင်းၼႆႉ ၵမ်းမႃးၶိုၼ်းဢေႃႈၼႆၵႄႈ။ ပေႃးဝႃႈလႃး ပေႃးလႃးငၢၼ်းၼႆ ၵမ်းပိူၼ်ႈႁၵ်းငိုၼ်းႁဝ်း။ ၼၼ်ႉၼေႃႈ ဝႃႈၶဝ် ၶႂ်ႈယွၼ်းလႃးၶႃႈၼႆႉ ၶိုၼ်းယၢပ်ႇၼႃႇ။ ၶႃႈၶႂ်ႈမိူဝ်းႁႃပေႃႈသြႃႇတူၺ်းၶႃႈ မိူဝ်းဢဝ်တဵၼ်းပႃးႁႂ်ႈၶႃႈ ဝႃႈၼႆဢေႃႈ။ ဢဝ်တဵၼ်းႁႂ်ႈ လႄႈၵေႃႈ လႅၵ်ႈပိူဝ်းထူဝ်းႁႂ်ႈၼႆႉ ပိူဝ်းထူဝ်းၼႆႉ မၼ်းပႆႇၶႅမ်ႉ။ ဢေႃႈ ၶႃႈ ပေႃးၶႃႈလႅၵ်ႈပိူဝ်းထူဝ်း ၶႃႈဢမ်ႇလႆႈပၼ်ပိူၼ်ႈၼမ်ၼႃႇယူႇၼႃႇ တီႈၵူၼ်းယႂ်ႇၵူၼ်းလူင်ၸိူင်ႉၼၼ်ၵေႃႈ။ ဢေႃႈ လႆႈၸႂ်ႉႁိုင်ဢႃႈၼႃႇ ၸႂ်ႉႁိုင်ၼႃႇၼႃႇ။ လုၵ်ႈပိူၼ်ႈဢဝ်မႂ်ႇတႄႉ ဢမ်ႇႁူႉႁႃႉ ပိူၼ်ႈဢဝ်မႂ်ႇတႄႉ ဢဝ်ထႅင်ႈႁႂ်ႈဢေႃႈ။ ဢဝ်ထႅင်ႈႁႂ်ႈ ၼၼ်ႉၵေႃႈလႆႈ ဢၼ်ၼၼ်ႉၵေႃႈ ၵဵပ်းဝႆႉႁႂ်ႈ ပေႃးပိူၼ်ႈထူဝ်းမႃး ႁဝ်းၵေႃႈၶိုၼ်းဢဝ်မၢႆထူဝ်းၵႂႃႇၸူးပိူၼ်ႈႁႂ်ႈၼႄဢေႃႈ။ ဢေႃႈ ဢေႃႈ ႁဵတ်းၼၼ်ႁႃႉၼေႃႈ။ ႁဵတ်းၼၼ်ၼႃႇ ပေႃးဝႃႈဢၼ်ၼႆႉၼႆႉ မၼ်းဢမ်ႇၶႅမ်ႉၼႃႇ ပေႃးသူၸႂ်ႉၸိူင်ႉၼႆၼႆႉ ပိူၼ်ႈဢမ်ႇႁၵ်ႉသူၼႃႇ မၼ်းဢမ်ႇမီးၵူၼ်းႁၵ်ႉဢႃႈ။ ဢေႃႈ ၶႂ်ႈဝႃႈတႄႉ ပေႃႈသြႃႇ။ မၼ်းဢမ်ႇမီးၽႂ်ႁၵ်ႉ။ ၼႆႉၼႃႇဝႃႈ ပေႃႈသြႃႇဝႃႈၼၼ်ႉတႄႉ။ ၶႃႈဝႃႈ ပဵၼ်ဢၼ် ဢၵူဝ်မုၼ်ႁူမ်ႇပႆ ပၼ်ၶႃႈ တူၺ်းပၼ်ၶႃႈဢိတ်းလူးၼႆ ပဵၼ်ၸိုဝ်ႈၽွင်ႈၶႃႈ ဝႃႈၼႆ။ ပီၼႆႉ ဢသၢၵ်ႈၵႃႈႁိုဝ်။ ၶႃႈဝႃႈ တေလႆႈ ႁူႉဝႃႈ မွၵ်ႈ 55 ၼႆႉၶႃႈ ပေႃႈသြႃႇ။ 55 ၵိူတ်ႇဝၼ်းတိတ်ႉၼေႃႈ။ ဢေႃႈ လွင်းၶိတ်ႉတူၺ်း ဢေႃႈ လွင်းတူၺ်းပၼ်ၶႃႈၼေႃႈ။ 55 သိတ်ႉငၢႆး လိုဝ်းသႄႇသိတ်ႉ ၶႅဝ်ႈ လိုဝ်းသႄႇသိတ်ႉ မီးတူဝ်ၸဵတ်း မီးတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၵျူဝ်ႇဢမ်ႇလီဢွင်ႇ ၸႂ်သုၵ်ႉသၵ်ႉၼႃႇ ပီၼႆႉ။ ဢေႃႈ။ မႅၼ်ႈၼႃႇၼေႃႈ။ မႅၼ်ႈၼေႃႈ။ ဢၼ် မိူၼ်ၸိူင်ႉဝႃႈ သြႃႇဝႃႈ မိူဝ်ႈၵႆႈၼႆႉ မၼ်းမီးၽႂ်ၵဵဝ်ႇၽႂ်ႁၵ်ႉဢိတ်းတႄႉ ဝႃႈ ၼၼ်ႉၼႃႇ ပိူဝ်ႇထူဝ်းသူ မၼ်းပဵၼ်ၸိူင်ႉၼၼ်ၼႃႇ ပိူၼ်ႈႁၵ်ႉၼႆႉၼႃႇ ၸူဝ်းႁွင်ႈၼႆႉၼႃႇ။ ဢေႃႈ။ ၵေႃႈသိုဝ်ႉမႂ်ႇဢႃႈ ဢၼ်ၼၼ်ႉၵေႃႈ ၵဵပ်းဝႆႉလၢႆလၢႆ ယႃႇပေထူဝ်းဢႃႈ။ ပေႃးၶႃႈမိူဝ်းႁႃ ပေႃးၶႃႈၼႆႉ ႁႃပၼ်ဢၼ်လီလီ ပၼ်ၶႃႈဢိတ်းၶႃႈၼႃႇ။ ဢၼ်လီ တႄႉ ပေႃး လႄႈၵေႃႈ ဢၼ်တီႈပေႃႈသြႃႇဝႃႈ ယၢင်ႇဢႃႈ ယႃႈထရဝိဝ်း ဝၢင်းၸွင်ႇ ယၢင်ႇၼႆႉ ပေႃးၶႃၶႅင်ၶႃၶိုၼ်ႈၼႆႉ ၸွင်ႇလႆႈႁႃႉ။ လႆႈ ပဵၼ်ၶိုၼ်ႈ ပဵၼ်ၶႅင် ပဵၼ် မၼ်းလၢင်ႉၵူႈမဵဝ်းၼႃႇ လၢင်ႉလမ်းသႆႈႁေ လၢင်ႉလိူတ်ႈ လၢင်ႉလူမ်းႁေ ၸိူင်ႉၼႆ။ ဢေႃႈ သွင်ၵႃႈႁႃႉၼႆႉ ပီႈၶႃႈ။ ၵႃႈ ၼၼ်ႉၼႆႉ 2000 ၼၼ်ႉ ၼိုင်ႈတဝ်ႈၼၼ်ႉ။ ဢေႃႈ 2000 ၵႂႃႇႁႃႉ။ 2000 ဢၼ် ပေႃးတိုၼ်ႇမႃးၵေႃႈ ၵိၼ်ၵမ်းလဵဝ်ၼႃႇ၊ ပေႃးတိုၼ်ႇမႃး တင်းယႃႁႂ်ႈၵွၵ်း ဢၼ်ၼမ်ႉၼၼ်ႉ ႁႂ်ႈၵွၵ်း ႁႂ်ႈၼမ်ႉထမ်ႇမတႃႇ ၵွၵ်း လေႃးၵၼ် ႁႂ်ႈၵိၼ် လီၼႃႇ။ ဢေႃႈ။ ဢၼ်ၼၼ်ႉၵေႃႈ 2000၊ ပိူဝ်ႇထူဝ်းၵေႃႈ ၼိုင်ႈဢၼ် 2000 ပဵၼ် 4000 ဢႃႈ။ ပိူဝ်ႇထူဝ်း 2000။ ၼိုင်ႈဢၼ်သီႇ ပိူဝ်ႇထူဝ်းၼႆႉ ၼိုင်ႈဢၼ် 2000 တီႈၵေႇသုတ်းၼႃႇ ဢၼ်ၼႆႉ ဢၼ်ပဵၼ်ပိူဝ်ႇမွင်းၶူၼ်းၼႃႇ။ ဢေႃႈ။ ပိူဝ်ႇလီ။ ၼေႃႈ ပိူဝ်ႇထူဝ်းယၢင်ႇ 2000 ႁႃႉၼႃႇ။ ပိူဝ်ႇထူဝ်းၼႆႉ ၼိုင်ႈဢၼ် 2000။ မိူဝ်ႈလဵဝ်ၼႆႉ တူၺ်းထၢႆႇထွတ်ႈသူတ်းဢေႃႈႁႃႉ။ ႁႃႉ။ တွင်းလႆႈတူၺ်းၾဵတ်ႉပုၵ်ႉၼႆႉ တေႃႈလဵဝ်ၼႆႉ။ လႆႈတူၺ်းႁႃႉ ဝႃႈၶႃႈ ထူဝ်းႁႃ ပႃႇသႃႇၵေႃႈ လႆႈတူၺ်းႁႃႉ။ ပႃႇသႃႇတိုၵ်ႉထၢႆႇထွတ်ႈသူတ်း ၵႃႈၼႆႉၵေႃႈ ပႃႈၼႆႉၵေႃႈ ပီႈၼွင်ႉထၢမ်ထႅင်ႈဢဝ်ဝႃႈ။ ဢေႃႈ ဢေႃႈ ၶႃႈ ၶႃႈ။ တွင်းၵၼ်လၢတ်ႈတေႃႇၵၼ်ထႅင်ႈၼေႃႈ။ ဢေႃႈ ၶႃႈ။ ဢေႃႈ ၶႃႈ မႂ်ႇသုင်ၶႃႈ။ သုင်ၶႃႈ။ ဢေႃႈ ၶႃႈ။ ပိူဝ်ႇထူဝ်းၼႆႉၼႃႇ ပေႃႈမႄႈပီႈၼွင်ႉႁဝ်း ပေႃးဝႃႈမီး 1221 ပၼ်ၼႆၼႆႉ ပိူၼ်ႈႁၵ်ႉၶႃႈၼေႃႈ။ 1221 ၼႆႉ ပိူၼ်ႈႁၵ်ႉၶႃႈ။ ပေႃးဝႃႈၽႂ်မီးၵေႃႈ ႁႃသိုဝ်ႉမႂ်ႇထႅင်ႈၶႃႈၼေႃႈ။ 1331 တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈၶႃႈၼေႃႈ။ ပေႃးပဵၼ် 1331 ၼႆႉၼႃႇ ပေႃးၽႂ်မီးၵေႃႈ ႁႃသိုဝ်ႉမႂ်ႇၶႃႈ။ ပေႃးၽႂ်မီးမၢႆၽူင်း 1331 ၼႆႉ ပဵၼ်ၵူၼ်းတေႃးသယႂ်ႇ ပဵၼ်ၵူၼ်းၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈၶႃႈ။ ပေႃးၽႂ်မီး 1881 ႁဵတ်းၵၢၼ်ၵႃႈလႂ်ၵေႃႈ ပိူၼ်ႈဢမ်ႇႁၵ်ႉႁဝ်း ပိူၼ်ႈဢမ်ႇႁၼ်လီႁဝ်း ပိူၼ်ႈဢမ်ႇၵျိူၵ်ႈႁဝ်း ပိူၼ်ႈဢမ်ႇၼႃႇလူဝ်ႇႁဝ်း ႁဝ်းႁဵတ်းပၼ်ပိူၼ်ႈလီၵေႃႈ ပိူၼ်ႈဢမ်ႇႁူႉၵျေးၸူးႁဝ်း သမ်ႉၸၢင်ႈၺႃးပႅတ်ႉၺႃးလႅၼ်ၸွမ်းၼႆၶႃႈၼေႃႈ။ ပေႃးမီးထႅင်ႈ 3773 ၼႆႉ ၸၢင်ႈၺႃးၽေး ဢုပတ်ႉတိႁဵတ်ႇ ၽႃႇတတ်း ၸိူဝ်းၼႆႉၶႃႈဢေႃႈ ၼႃႇ လႆႈၽႃႇလႆႈယဵပ်ႉ ၵႃးပိၼ်ႈ လူတ်ႉပိၼ်ႈ ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ပေႃးၺႃး 6776 ၼႆႉသမ်ႉ မူၺ်ႉလူင်ၼႆၶႃႈ။ မူၺ်ႉလူင်ၼႆႉၼႃႇ ဢမ်ႇပႆႇတၢၼ်ႇတၢႆၵေႃႈတၢႆ ဢမ်ႇတၢၼ်ႇၽၢတ်ႇၵၼ်ၵေႃႈလႆႈၽၢတ်ႇၵၼ် ဢမ်ႇတၢၼ်ႇသုမ်းၵေႃႈသုမ်း ဢမ်ႇတၢၼ်ႇလူႉၵေႃႈလူႉ ၸိူဝ်းၼႆႉ ပိူၼ်ႈႁွင်ႉမူၺ်ႉလူင်ၶႃႈၼေႃႈ။ ၸိူင်ႉၼၼ်ၶႃႈ။ လူဝ်ႇလႆႈဝႄႈတႄႉတႄႉၶႃႈ ဢၼ်တီႈဢမ်ႇလီၼၼ်ႉၼႃႇ။ လူဝ်ႇလႆႈဝႄႈႁေၼႃႇ ပေႃႈမႄႈပီႈၼွင်ႉၶဝ် ဢၼ်ၸိူဝ်းလႂ်ဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ဢၼ်တီႈဢမ်ႇလီၼႆႉၼႃႇ ယႃႇပေႁႂ်ႈမီးၼႂ်းပိူဝ်ႇထူဝ်း ယႃႇပေႁႂ်ႈမီးၼႂ်းၽူင်းႁဝ်းၼႃႇ။ 1221 ယႃႇပေႁႂ်ႈမီး၊ 1331 ယႃႇပေႁႂ်ႈမီး၊ 1881 ယႃႇပေႁႂ်ႈမီး၊ ယဝ်ႉၵေႃႈ 6776 ယႃႇပေႁႂ်ႈမီး၊ 3773 ယႃႇပေႁႂ်ႈမီး၊ 2772 ယႃႇပေႁႂ်ႈမီး။ လူဝ်ႇလႆႈဝႄႈလၢႆလၢႆၶႃႈ ၸိူင်ႉၼႆၼႃႇ။ ႁႂ်ႈပေႃႈမႄႈပီႈၼွင်ႉၶဝ်ဝႄႈႁေၵေႃႈ ႁႃဝႄႈၽေး ယဝ်ႉၵေႃႈ ႁႃဢၼ်လီမႃးၸႂ်ႉၶႃႈၼေႃႈ။ ပေႃးဝႄႈၽေး ႁႃဢၼ်လီမႃးၸႂ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ မိူဝ်ႈၼႆႉ ၶႃႈတႆႈတဵၼ်းၼမ်လႄႈ ၶႃႈတေၵႂႃႇပႂ်ႉတူၺ်းၽႄတဵၼ်းၵွၼ်ႇ။ ပေႃးဝႃႈၶႃႈလွမ်တူၺ်း ပေႃႈမႄႈပီႈၼွင်ႉၶဝ်ၵေႃႈ ဢမ်ႇပေႃးလႆႈမႆႈၸႂ်ဢႃႉၼႃႇ၊ ၵူၼ်းထၢမ်ၵေႃႈ ဢမ်ႇပေႃးၼမ်ၶႃႈ။ ပေႃးၸိူင်ႉၼၼ်လႄႈ မိူဝ်ႈၼႆႉတႄႉ ပၢႆႉပၢႆႉၵွၼ်ႇၼႃႇ၊ ပၢႆႉပၢႆႉၵွၼ်ႇ ပၢႆႉပၢႆႉၵွၼ်ႇၶႃႈ။ ပေႃးဝႃႈ မီးၽႂ်ထၢမ်ၶႃႈၼေႃႈ၊ မီးၽႂ်ထၢမ်မႃးႁိုင် မီးၽႂ်ထၢမ်ၼႆၵေႃႈ ၶႃႈၵေႃႈတေလိုဝ်ႈၵၼ်ၼႃႇ။ ၶႃႈတႆႈဝႆႉၽႄတဵၼ်း ၶႃႈတေၵႂႃႇလွမ်တူၺ်းၽႄ ၵႂႃႇပႂ်ႉၽႄၵွၼ်ႇၶႃႈဢေႃႈ။ သင်ဝႃႈမီးၽႂ်ထၢမ်ၼႆၵေႃႈ ၶႃႈတေၵႂႃႇၶႃႈ။ ပေႃးၶႂ်ႈထၢမ်ၶဝ်ႈမႃးၵေႃႈ ထူဝ်းၶဝ်ႈမႃးၵေႃႈလႆႈၼႃႇ။ ထူဝ်းၶဝ်ႈမႃးတီႈ 0642893996 ၶႃႈ။ ထူဝ်းၶဝ်ႈမႃးတီႈ 0642893996 ၶႃႈ။ ထူဝ်းၶဝ်ႈမႃး ၵပ်းသိုပ်ႇၶဝ်ႈမႃးတီႈ 0642893996 ၶႃႈၼေႃႈ။ ဢၼ်ၼႆႉ သျႄးယဝ်ႉၶႃႈ ၼႆႉၼေႃႈ သျႄးယဝ်ႉၶႃႈ။ 063 ၶႃႈၼေႃႈ၊ 063 ႁၢႆယဝ်ႉၶႃႈ။ ဢၢၼ်ႇတၼ်းၶႃႈၼႃႇ။ မၼ်းၶိုၼ်ႈဝႆးၼႃႇၶႃႈ မိူဝ်ႈၼႆႉ မၼ်းၶိုၼ်ႈဝႆးၵႂႃႇဝႆးၼႃႇၶႃႈၼေႃႈ။ ၶိုၼ်ႈဝႆးၵႂႃႇဝႆးၼႃႇၶႃႈ မိူဝ်ႈၼႆႉ ဢၢၼ်ႇတၼ်းၶႃႈ။ ၵူၺ်းၵႃႈ ပေႃႈမႄႈပီႈၼွင်ႉၶဝ် သင်ဝႃႈၶႂ်ႈထၢမ်တူၺ်းၼႆၵေႃႈ ထၢမ်ၶဝ်ႈမႃးၼႃႇ။ ဢၼ်မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇလွတ်ႈၽေး မၢႆၽူင်းၶႃႈၸွင်ႇမီးငိုၼ်း ပေႃးၶႃႈၸႂ်ႉၼႆ ပဵၼ်ၸိူင်ႉႁိုဝ်ၼႆ ထူဝ်းထၢမ်ၶဝ်ႈမႃးလႆႈၶႃႈၼေႃႈ။ ၼႃႇ ထူဝ်းထၢမ်ၶဝ်ႈမႃးလႆႈၶႃႈ။ ယႃႇပေဢၢၼ်းၼႃႇၶႃႈ။ ပေႃးဝႃႈႁဝ်းထၢမ် ႁဝ်းတေလႆႈတၢင်းႁူႉၶႃႈၼေႃႈ။ ထဵၼ်းဢဝ် တဵၼ်းလႆႈဢေႃႈ၊ ဢဝ်မိူဝ်းၸုတ်ႇတီႈဝၢၼ်ႈၵေႃႈလႆႈၶႃႈ၊ မႃးသိုဝ်ႉတဵၼ်းႁႂ်ႈမိူဝ်းၸုတ်ႇၵေႃႉလဵဝ်ၵေႃႈလႆႈၶႃႈၼေႃႈ။ တဵၼ်းလုင်းသြႃႇၼႆႉ ပေႃးမႃးသိုဝ်ႉ ဢဝ်မိူဝ်းၸုတ်ႇတၢင်းၵူၺ်းၵေႃႈလႆႈ၊ ဢဝ်မိူဝ်းၸုတ်ႇတီႈႁိူၼ်းၵေႃႈလႆႈ၊ မိူဝ်းၸုတ်ႇတီႈႁိူၼ်းတီႈဝၢၼ်ႈၵေႃႈလႆႈၶႃႈ။ ပေႃႈမႄႈပီႈၼွင်ႉၶဝ်ၼႃႇ။ ပေႃးၶႂ်ႈတူၺ်းမၢႆၽူင်းၼႆၵေႃႈ ၵပ်းသိုပ်ႇမႃးၶႃႈၼေႃႈ။ မၢႆၽူင်းၶႃႈၸွင်ႇလီ၊ မၢႆၽူင်းၶႃႈၸွင်ႇလွတ်ႈၽေး၊ မၢႆၽူင်းၶႃႈၸွင်ႇမီးငိုၼ်းၼႆၵေႃႈ ထၢမ်မႃးလႆႈၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဢေႃႈ ထၢမ်ၶႃႈ ထၢမ်တူၺ်း ပႆႇတၢင်ႇၼေႃႈ။ ပိူဝ်ႇထူဝ်း ဢၼ်ၼႆႉ ၸွင်ႇလီၶႃႈ။ ဢေႃႈ ပိူဝ်ႇထူဝ်း ဢၼ်ၼႆႉၶႃႈ ဢၼ်ၼႆႉတႄႉ ဢေႃႈ 063။ ဢေႃႈ မီးလႂ်ၶႃႈ ဝႃႈတူၺ်းလူး။ 485။ ၵမ်းၼႆႉ ၵမ်းၼႆႉ 063485 ဢေႃႈ။ 5884 ၶႃႈ။ 5884။ ၶႃႈ။ 0634855884။ ၶႃႈ ၶႃႈ။ 8448 မီးသွင်တီႈၵၼ်ၼႃႇ။ မၼ်းၵေႃႈမီး 55 ၸႂ်ႈလႆႈၶႃႈ ၸႂ်ႈလႆႈၶႃႈၼႃႇ။ ဢေႃႈ ၸႂ်ႈလႆႈၶႃႈၼေႃႈ။ ပေႃးလႆႈၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မီးပီႈၼွင်ႉထၢမ်ၶဝ်ႈမႃးဝႃႈ ၸႂ်ႉၸိူဝ်းလႂ်မီးငိုၼ်းၼႆၼႃႇ။ မိူဝ်ႈၼႆႉ ၶႃႈတေၶိုၼ်းလၢတ်ႈၼႄဝႃႈ ၸႂ်ႉၸိူဝ်းလႂ်မီးငိုၼ်း ၸႂ်ႉၸိူင်ႉႁိုဝ်မီးငိုၼ်းၼႆ ၶႃႈတေလၢတ်ႈၼႄၼႃႇ။ ပေႃးၶႂ်ႈမီးငိုၼ်းၵေႃႈ လူဝ်ႇမီး 7887၊ 1551၊ 1441၊ 1661၊ 2662၊ 2882၊ 2992၊ 3663၊ 3993၊ 3553။ ယဝ်ႉၵေႃႈ ပေႃးပဵၼ် တူဝ်သီႇ 4114၊ 4224၊ 44 ဢမ်ႇၼၼ်ၵေႃႈ 4554၊ 4664၊ 4994။ ပေႃးပဵၼ်တူဝ်ႁႃႈၵေႃႈ 5115၊ 5335၊ 5445၊ တူဝ် 5665 ၸိူင်ႉၼႆၶႃႈၼႃႇ။ ပေႃးပဵၼ် 5995 ၵေႃႈလႆႈ။ ပေႃးပဵၼ်တူဝ်ႁူၵ်းၼႆၵေႃႈ 6116၊ 6226၊ 6336၊ 6446၊ 6556၊ 6996 ၶႃႈၼႆၶႃႈဢေႃႈ။ ပေႃးပဵၼ်တူဝ်ၸဵတ်းၼႆၵေႃႈ 7887 ၼၼ်ႉၶႃႈ လီလိူဝ်ပိူၼ်ႈ။ ပေႃးပဵၼ်တူဝ်ပႅတ်ႇၼႆၵေႃႈ 8998 ၼႃႇၶႃႈ၊ 8778၊ 8228 ၶႃႈၼေႃႈ။ ပေႃးပဵၼ်တူဝ်ၵဝ်ႈၼႆတႄႉ ၵဝ်ႈႁၢင်ၵေႃႈလႆႈၶႃႈယဝ်ႉ၊ 9119၊ 9229၊ 9339၊ 9449၊ 9559၊ 9669၊ 9779၊ 9889၊ 99 ၼႆႉ လီၵူႈတူဝ်ၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ ဝႆႈၶႃႈ။ တူၺ်းပႆႇတၢင်ႇၶႃႈ တူၺ်းမၢႆၽူင်း။ ၵမ်းၼႃႈ လၢတ်ႈၵမ်းသၢမ်တူဝ် သၢမ်တူဝ်ၼႃႈ။ 099 396 6948 လႆႈၶႃႈ ၸႂ်ႈလႆႈၶႃႈ။ ဢေႃႈ တေပွၵ်ႈထီႇၼႆၵေႃႈ ၼႆႉ တေပွၵ်ႈထီႇဢႃႈ။ ပွၵ်ႈထီႇဢႃႈ။ ဢေႃႈၶႃႈ။ ဢေႃႈ။ ၶႃႈတေၵႂႃႇႁဵတ်းၵၢၼ်ၶႃႈၵွၼ်ႇၶႃႈၼေႃႈ။ မိူဝ်ႈၼႆႉ ၶႃႈလွမ်တူၺ်း ပေႃႈမႄႈပီႈၼွင်ႉၶဝ်ၵေႃႈ ဢမ်ႇပေႃးလႆႈမႆႈၸႂ်ဢႃႈၶႃႈ။ ၵူၼ်းထၢမ်ၵေႃႈ ၼႃႇ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယွၼ်းသူး ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈႁုင်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။